ဢဝ်ၶဝ်ႈသွႆးမႃး ဝၢင်းလူင်းၶူဝ် ယုၵ်ႉၶိုၼ်ႈ ဝၢင်းလူင်းၶူဝ် ယုၵ်ႉၶိုၼ်ႈ ဢေႃႈ ပႆႇယုၵ်ႉ ယုၵ်ႉဢႃႈ။ ယဝ်ႉၵေႃႈ ဢဝ်ၶဝ်ႈသွႆးမႃးထႅင်ႈၵမ်း။ ဢဝ်ၶဝ်ႈသွႆးမႃးတူၼ်ႈထႅင်ႈၵမ်းၶႃႈၼႃႈ။ ၼႃႈတႃၶုၼ်ႉၶုၼ်ႉၼေႃႈ၊ ၼႃႈတေပဵၼ်ဢၼ်မိူဝ်ႈၵႆႈၶႃႈယဝ်ႉ၊ ဢၼ်တီႈသႂ်ႇၼႂ်းၵွၵ်းမိူဝ်ႈၵႆႈ တီႈမၼ်းလူင်းၶူဝ်ၼၼ်ႉၶႃႈၼႃႈ။ တူၺ်းတႄႉ မၼ်းၼႄဝႆႉတၢင်းၼႃႈႁႂ်ႈၼၼ်ႉလၢႆလၢႆၶႃႈယဝ်ႉ တူၺ်းတႄႉ။ ၼၼ်ႉဝႃႈယဝ်ႉ ဢၼ်မိူဝ်ႈၵႆႈလီလီ ဢၼ်တီႈၶႅင်ၶႅင်ၵၼ်ၶႃႈၼႃႈ။ ယဝ်ႉၵေႃႈ ဢဝ်မၢၵ်ႇၽိတ်ႉမႃး တေႁၢင်ႈၵေႃႈ ဢလူဝ်း ဢဝ်မႆႉထူဝ်ႇယိပ်းဢဝ်ၶႃႈၼႃႈ။ တႃႇတေဝၢင်းၼၼ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ဢူဝ်း ဢမ်ႇတၼ်းၼိုင်ႈ ၼပ်ႉလႆႈၼေႃႈ။ ဢလူဝ်း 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 ႁေး တႃႇတေၺႅပ်ႈၵမ်းဢၼ်ၵမ်းဢၼ်ၶႃႈၼႃႈ၊ တႃႇတေမႃးၸႅၼ်ႇထႅဝ်ယူႇၼၼ်ႉၼေႃႈ၊ ဢမ်ႇႁူႉတေႁဵတ်းသင်ၶႃႈၼႃႈ။ ဢဝ်ထူဝ်ႇငွၵ်ႈမႃးထႅင်ႈ ဢမ်ႇႁူႉ ၼၼ်ႉ။